ယႃႇလိုမ်းပၼ်ဢဵၼ်ပၼ်ႁႅင်း ၶျွင်ႈယူႇထုပ်ႉ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈ။ တဵၵ်းတိတ်းတၢမ်းႁေ တဵၵ်းသပ်ႉသၶရၢႆႉႁေ ယဝ်ႉၵေႃႈ ယႃႇလိုမ်းတဵၵ်းမၢၵ်ႇႁိင်ႇၶႃႈ။ သင်မီးၶလိပ်ႉၼႆ ပီႈၼွင်ႉၶဝ် လႆႈႁၼ်ၼၼ်ႉ တၢင်းပိူၼ်ႈၶႃႈ။ မႂ်ႇသုင်ၶႃႈ ပီႈၼွင်ႉၶဝ်ၶႃႈ ၸၢႆးသႅင် ႁေႃၼမ်ႉသၢႆၶႃႈၼႃႈ။ ၼႂ်းၶျွင်ႈယူႇထုပ်ႉ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈၼႃႈ။ လႆႈဢဝ်လွင်ႈတၢင်းၽိင်ႈထုင်းပွႆးၼႃႈ ပွႆးဝိသၼ်တရႃႉၼႃႈ။ ၵူႈပွၵ်ႈတႄႉၵေႃႈ ၼႆႉပဵၼ်ၸုမ်းလုၵ်ႈဢွၼ်ႇ ၼုမ်ႇႁၢႆးၸၢႆးယိင်းၼႃႈ မုၵ်ႉၸုမ်းၵႃႈ ဝၢၼ်ႈသၢႆးၶၢဝ်လႄႈ ဝႃႈၵူႈပွၵ်ႈတႄႉၵေႃႈ ပိူၼ်ႈၵႃႈဢေႃႈၼႃႈ ပိူၼ်ႈၵႃႈဢေႃႈ။ လႄႈၵေႃႈ သင်ပီႈၼွင်ႉၶဝ်ၼေႃႈ လႆႈႁၼ်ဝႃႈ လုၵ်ႈဢွၼ်ႇမႄႈၶၢဝ်ႁဝ်းၵႃႈၼႆႉ ႁဝ်းမႃးႁူႉၸၵ်းၼႃႈ ႁဝ်းမႃးႁူႉၸၵ်းဝႃႈ တၢမ်တူဝ်ၼႆႉ လွင်ႈၵႃႈလႄႈသင် လွင်ႈပိူၼ်ႈၼုင်ႈသိူဝ်ႈၶူဝ်းလႄႈသင် လႄႈၵေႃႈ ၽႂ်သွၼ် ပဵၼ်ၸိူင်ႉလႄႈ ၶိတ်ႉဢွၵ်ႇမႃးပဵၼ်လၢႆးၵႃႈၼႃႈ။ ပီႈၼွင်ႉတႆးႁဝ်း ၵမ်ႈၼမ်ၼမ် လႆႈႁၼ်ယူႇၼႃႈ။ ၼႆႉပဵၼ်ၽိင်ႈထုင်းတႆး ပွတ်းဢွၵ်ႇၶူင်းၶႃႈၼႃႈ ပွႆးဝိသၼ်တရႃႉၶႃႈၼႃႈ။ ၶႃႈ ၼၢင်းသုၶမ်းၶႃႈ။ ယူႇတီႈလႂ်ၶႃႈ။ ယူႇမႄႈၶၢဝ်ၼႆႉၶႃႈ။ ၶႃႈ ဢသၢၵ်ႈမီးၵႃႈ ဢသၢၵ်ႈၶႃႈ ၶႃႈ ဢသၢၵ်ႈ 18 ၶႃႈ။ ၶႃႈ ၼႆႉပဵၼ်ၽိင်ႈထုင်းသင်ၶႃႈ။ ၽိင်ႈထုင်း သိူဝ်ႈၶူဝ်း သိူဝ်ႈၶူဝ်းပဵၼ်တႆးယႃႇၶႃႈ။ ပဵၼ်ၽူႈလႂ်ၵႃႈသင်လၢႆလၢႆၶႃႈ။ ၵႃႈပဵၼ်ၸဝ်ႈၶိူဝ်းၸိူင်ႉၼႆၶႃႈ။ ပဵၼ် ၵႃႈမီးလၢႆမဵဝ်းၶႃႈ။ ၵႃႈမီးႁႃႈမဵဝ်း မီးလၢႆမဵဝ်းၶႃႈ။ ၶႃႈ ၶႃႈ ၶႃႈ။ ပဵၼ်ၸိူင်ႉၶႃႈ လႆႈမႃးယူႇၸွမ်းပီႈၼွင်ႉမႄႈၶၢဝ်ႁေ ယဝ်ႉၵေႃႈ ၵၢင်ၸႂ်ဝႃႈ လွင်ႈမူၼ်ႈလွင်ႈၸေႃႇလွင်ႈသိူဝ်း ပဵၼ်ၸိူင်ႉၶႃႈ။ ၵေႃႈလီၸႂ်ၶႃႈ တီႈလႆႈမႄႈၶၢဝ်လႆႈမႃးၸူးၵၼ် လႆႈပဵၼ်ႁဵတ်းၼႆ ပဵၼ်ၸုမ်းၵၼ် လႆႈၾွၼ်ႉၽဵင်ႇပဵင်းၵၼ် ၸိူင်ႉၼႆ မူၼ်ႈၸေႃႇၸေႃႇၸႂ်ၶႃႈ။ ၶႂ်ႈၽၢၵ်ႇထိုင်လုၵ်ႈဢွၼ်ႇႁဝ်းၶႃႈ ဢၼ်ၸိူဝ်းဢၼ်မိူၼ်ဝႃႈႁဝ်းဝႃႈ ၽိင်ႈထုင်းႁဝ်းလႄႈသင်ၼေႃႈ လွင်ႈၶႂ်ႈႁႂ်ႈၵၢၼ်ၽွမ်ႉႁူမ်ႈလႄႈသင်ၼႆႉ ၼင်ႇႁိုဝ်ပေႃးလီ ယၢၼ်ၵႆလွင်ႈယႃႈမဝ်းၵမ်လႄႈသင် လွင်ႈတေႃႇလွင်ႈလွင်ႈလႄႈသင်ၼႆႉ ဢၼ်ၼႆႉ ဢူးဢေႇ ပဵၼ်လုၵ်ႈဢွၼ်ႇႁုၼ်ႈမႂ်ႇၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉတႆး ၸိူဝ်းတူၺ်းၼႂ်းယူႇထုပ်ႉႁဝ်းၼႆႉ ၽၢၵ်ႇထိုင်ဢိတ်းၶႃႈ။ ဢေႃႈၶႃႈ ၵေႃႈမိူဝ်ႈလဵဝ်ၼႆႉ မူးယစ်သီးဝႃးၼႆႉၵေႃႈလၢႆၼႆၼေႃႈ။ ဢေႃႈၶႃႈ ၵေႃႈၶႂ်ႈၽၢၵ်ႇထိုင်ဝႃႈ ၵေႃႈၶႂ်ႈႁႂ်ႈ ဢၼ်လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ၶႂ်ႈႁႂ်ႈၽိင်ႈထုင်းႁဝ်း ယႃႇပေႁၢႆလၢႆ ႁႂ်ႈထဵင်ထဵင်ၸႂ်ဝႆႉၶႃႈ။ ၶႃႈ ၶႃႈ။ သင်ႁဝ်းၶႂ်ႈၵႃႈ မိူၼ်ၸိူင်ႉဝႃႈ ႁဝ်းဢမ်ႇၸႂ်ႈၵူၼ်းမႄႈၶၢဝ်ၸိူင်ႉၼႆၶႃႈလူး၊ ဢမ်ႇၸႂ်ႈၵူၼ်းမႄႈၶၢဝ်လႄႈသင်ၸိူင်ႉၼႆ ၶႂ်ႈႁႂ်ႈၵႂႃႇၸွႆႈထႅမ်ၼၼ်ႉၵေႃႈ ၶႂ်ႈႁႂ်ႈမႃးလဵပ်ႈႁဵၼ်းဝႃႈ ၸုမ်းမႄႈၶၢဝ်ႁဝ်းၼႆႉ ၶႅမ်ႉလႅပ်ႈယဝ်ႉၼႆလႄႈ ၸွင်ႇၼႄပၼ်လႆႈၶႃႈ။ ၼႄလႆႈၶႃႈ၊ ၵူၼ်းတၢင်ႇဝၢၼ်ႈၵေႃႈမႃးလႆႈၶႃႈ။ ဢူဝ်ႇၶေႇၼႃႇ။ ၶႃႈ ၶႃႈ။ ပီႈၼွင်ႉၶဝ်ၶႃႈၼႃႇ ၼႆႉပဵၼ် ႁဝ်းဝႃႈ ၵၢင်ၸႂ်ၵေႃႉၼိုင်ႈၼႃႇ ဝႃႈလုၵ်ႈဢွၼ်ႇတႆးႁဝ်း ၼင်ႇႁိုဝ်ပေႃးလီ ယၢၼ်ၵႆၼေႃႈ လွင်ႈယႃႈမဝ်းၵမ်လႄႈသင်ၼႆ လွင်ႈတေႃႇလွင်ႈလွင်ႈလႄႈသင်ၼႆ ထႅင်ႈၵေႃႉၼႃႇ။ ၼႆႉပဵၼ် ပီႈၼွင်ႉႁဝ်း ၸိုဝ်ႈသင်ၵေႃႈ။ ၼၢင်းသုၶမ်းၶႃႈ။ ယိၼ်းလီ သုၶမ်းၶႃႈၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ၼႆႉပဵၼ် သိူဝ်ႈၶူဝ်းသင်ၶႃႈ။ သိူဝ်ႈၶူဝ်းတႆးလႅင်ၶႃႈ။ ၶႃႈ တႆးလႅင်ၼႆႉ လုၵ်ႉတၢင်းလႂ်မႃး။ တႆးလႅင်ၼႆႉ ပဵၼ်ၶိူဝ်းလဵဝ်ၵပ်းတႆးလမ်ၶႃႈ။ ဢေႃႈ တႄႇဝႃႈ ယႅၵ်ႈၵၼ်ဢွၵ်ႇၵႂႃႇလႄႈ ဢေႃႈၶႃႈ ပဵၼ်တႆးလမ်လႄႈတႆးလႅင်ၶႃႈ။ ပဵၼ်ၸိူင်ႉၶႃႈ လႆႈမႃးၵႃႈမႃးယၢင်ႇၵေႃႈ ၸွင်ႇယၢပ်ႇၶႃႈ မႂ်ႇမႂ်ႇ။ မႂ်ႇမႂ်ႇၵေႃႈ မိူဝ်ႈယၢမ်းၵေႃႈ ယၢပ်ႇဝႆႉယူႇၶႃႈ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ဢမ်ႇၵိူၺ်းၼႆၼေႃႈ။ ၶႃႈ မိူဝ်ႈလဵဝ်ၼႆႉ ဢၼ်ၵႃႈမီးလၢႆမဵဝ်း၊ ၵႃႈမီးလၢႆမဵဝ်း။ ဢၼ်ၵႃႈၵေႃႈ မီးလၢႆမဵဝ်းယူႇၶႃႈ။ ဢေႃႈ မီးပဵၼ် 10 မဵဝ်း ၸိူင်ႉၼႆၵေႃႈမီးဢေႃႈ။ ဢေႃႈၶႃႈ ယဝ်ႉၵေႃႈ ၽၢၵ်ႇထိုင် ၸိူဝ်းလဵၼ်ႈၾဵတ်ႉပုၵ်ႉလႄႈသင် ယဝ်ႉၵေႃႈ ၼႂ်းယူႇထုပ်ႉ ၾဵတ်ႉပုၵ်ႉၼႆႉ ၶႂ်ႈႁႂ်ႈမၼ်းပဵၼ်ၽွၼ်းလီတႃႇပီႈၼွင်ႉတႆးႁဝ်း ဢၼ်ၼႆႉ ၵၢင်ၸႂ်ဢူႈဢေႇ ၶႂ်ႈၽၢၵ်ႇတွၼ်ႈဝႃႈၸိူင်ႉႁိုဝ်။ ၵေႃႈၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၸိူင်ႉၼႆၶႃႈ ႁႂ်ႈလႆႈ ဝတ်ႉထၼထမ်းတႆးႁဝ်းၼႆႉ လူဝ်ႇလႆႈၵဵပ်းသိမ်းဝႆႉၶႃႈ ယႃႇပေလႆႈပၼ်ႁၢႆၵႂႃႇၸိူင်ႉၼႆၶႃႈ။ ၶႃႈ ၶႃႈ ၸူမ်းၶႃႈၼႃႈ။ ႁဝ်းဝႃႈဝတ်ႉထၼထမ်းၼႆႉ မၼ်းတေပဵၼ်ၵၢၼ်ၽိင်ႈထုင်းၼႃႈ ၽိင်ႈထုင်းႁဝ်းၼႃႈ။ ယိၼ်းလီၶႃႈ ယိၼ်းလီၶႃႈၼႃႈ။ ၸူမ်းၶႃႈ။ ႁဝ်းမႃးထႅင်ႈၵေႃႉၼိုင်ႈၼေႃႈ။ ၶႃႈ။ မႂ်ႇသုင်ၶႃႈ ၸိုဝ်ႈၼၢင်းၼွၼ်းတႃးၶႃႈ။ ၶႃႈ ၶႃႈ ၼႆႉပဵၼ်ၸုတ်ႉဢႃႈ။ ၼႆႉပဵၼ်ၸုတ်ႉတႆးလူင်ၶႃႈ။ ဢေႃႈ တႆးလူင် လုၵ်ႉတၢင်းလႂ်မႃးၶႃႈၼႆႉ။ လုၵ်ႉပၢင်လူင်မႃးၶႃႈ။ လုၵ်ႉပၢင်လူင်မႃးၼေႃႈ။ ဢေႃႈ ၶႃႈ။ ၵႃႈမႃး 7-8 ပီယဝ်ႉဢေႃႈ။ ဢေႃႈ 7-8 ပီယဝ်ႉၼႃႇ။ ဢေႃႈ ပဵၼ်ႁူဝ်ၼႃႈပိူၼ်ႈ။ ၵေႃႈႁူဝ်ၼႃႈၵေႃႈမႃး ၵေႃႈၽဵင်ႇၽဵင်ႇပဵင်းပဵင်းၵၼ်သဵင်ႈသဵင်ႈၶႃႈ။ ဢေႃႈ ၽႂ်မႃးၼႄပၼ်ၶႃႈ လွင်ႈၵႃႈတီႈဝၢၼ်ႈမႄႈၶၢဝ်။ ၵေႃႈမီးၸမ်မႃး မၼ်းၼႄပၼ်ၽွင်ႈ မၢင်ဢၼ်ၼၼ်ႉ ၶဝ်ၵေႃႈတူၺ်းၼႂ်းယူႇထုပ်ႉႁေၼႆၵေႃႈ ၸွႆႈၵၼ်ၶိတ်ႉ ၸွႆႈၵၼ်သၢင်ႈၼႆၵူၺ်းဢေႃႈ။ ဢေႃႈ ၶႃႈ ၶႃႈ ၸူမ်းၶႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ် ၸိူဝ်းဢၼ်ပၼ်ဢဵၼ်ပၼ်ႁႅင်းၼႆႉ ၶႂ်ႈဝႃႈၸိူင်ႉႁိုဝ်ဝႃႈ ႁႂ်ႈတိတ်းတၢမ်းလႆႈၼႂ်းၶျွင်ႈယူႇထုပ်ႉတီႈလႂ်ၶႃႈ။ ၶျွင်ႈယူႇထုပ်ႉၼႆႉ မိူဝ်ႈလဵဝ်တႄႉ ဢမ်ႇမီးတႄႉၶႃႈ၊ မီးၶျွင်ႈၼႂ်းၾဵတ်ႉပုၵ်ႉၵူၺ်းၶႃႈ။ ဢေႃႈ ၸိုဝ်ႈဝႃႈ ၶၼၼၢင်းလမ်းၼုမ်ႇသၢဝ်ဝၢၼ်ႈမႄႈၶၢဝ်ၼႆၶႃႈ။ ဢေႃႈ ပီႈၼွင်ႉၶဝ်ၼႃႇ သင်ၶႂ်ႈတူၺ်းၼႆၵေႃႈ ပၼ်ဢဵၼ်ပၼ်ႁႅင်းၼႃႇ။ ၶၼတီႈလႂ်ၵေႃႈ။ ၶၼၸၢင်ႉၾွၼ်ႉ။ ဢေႃႈ မႄႈၸၢင်ႉၾွၼ်ႉ။ မႄႈၸၢင်ႉၾွၼ်ႉ လုၵ်ႈဢွၼ်ႇယိင်း လုၵ်ႈဢွၼ်ႇၸၢႆးမႄႈၶၢဝ်။ ဢေႃႈ ၼႆၶႃႈ ပီႈၼွင်ႉၶဝ်ၼႃႇ သင်ၶႂ်ႈပၼ်ဢဵၼ်ပၼ်ႁႅင်းၼႆၵေႃႈ ထႅင်ႈဢိတ်းၼိုင်ႈ မီးၶျွင်ႈယူႇထုပ်ႉၼႃႇ။ ဢွၼ်တၢင်းတႄႉၵေႃႈ ႁဝ်းမႃးလူင်းၼႂ်းၶျွင်ႈယူႇထုပ်ႉ ႁူဝ်ၼႃႈႁဝ်း ဢွၼ်တၢင်းဢေႈ မႄႈဢူၵ်းၵထႃႇ ယိၼ်းလီၶႃႈ ယိၼ်းလီၶႃႈ ၸူမ်းၶႃႈ။ ၼႆႉတႄႉ ႁဝ်းမႃးႁူႉၸၵ်း ၼႆႉပဵၼ်လုၵ်ႈဢွၼ်ႇဝၢၼ်ႈမႄႈၶၢဝ်ႁဝ်း ဢၼ်ၸွႆႈၼႃႇ ဝၢၼ်ႈမႄႈၶၢဝ် ၵႃၼူၵ်ႉၵႃတူဝ်းၼႆႉ ႁဝ်းမႃးသိုပ်ႇမိုတ်ႈၵိုဝ်းဝႃႈ ပိူၼ်ႈယူႇတီႈလႂ် ႁဵတ်းၸိူင်ႉႁိုဝ် ယဝ်ႉၵေႃႈ ပိူၼ်ႈၵႃႈမႃးလၢႆပီၼႆႉ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈ ၸိုဝ်ႈၸၢႆးသႅင်ၶႃႈ။ ပဵၼ်ၸႃႇတိၼႃႇ ၸႃႇတိတၢင်းမိူင်းလႃးၶႃႈ။ တၢင်းလႂ်ၵေႃႈ။ မိူင်းလႃးၶႃႈ။ ဢေႃႈ ၸႃႇတိမိူင်းလႃးၶႃႈၼႃႇ။ တီႈမိူင်းလႃး တႄႇဝႃႈ လႆႈမႃးႁူမ်ၸူမ်းၸွမ်းတီႈ လုၵ်ႈၼႆႉ လုၵ်ႈဢွၼ်ႇၼႃႈၸၢႆးယိင်းမႄႈၶၢဝ်ၼႆႉၵေႃႈ ယိၼ်းၸူမ်းၼမ်ၼမ်ၶႃႈ။ ၶႃႈ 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 ၸူမ်းၶႃႈၼႃႇ တီႈလႆႈႁၼ်ၼႆႉၵေႃႈ ၵႃႈမီးလၢႆပီယဝ်ႉၶႃႈ မႃးၶဝ်ႈၵႃႈတီႈၼႆႈ။ မႃးၶဝ်ႈပီ တေဝႃႈ သဵင်ၼႆႉ တေႁႃမႃးလႆႈ 3 ပီၶႃႈ။ ဢေႃႈ 3 ပီ။ ဢေႃႈၶႃႈ။ လွင်ႈလၢႆးၵႃႈသင်ၵေႃႈ မၼ်းမီးလၢၵ်ႇလၢႆးယူႇၶႃႈ။ ၶႃႈ ၶႃႈ။ ပဵၼ်ႁိုဝ်ၽွင်ႈၶႃႈ ဢၼ်ၶႂ်ႈႁဵတ်းလႄႈ တိုၵ်ႉပဵၼ်လႆႈလႄႈ မိူၼ်ၸိူဝ်းဝႃႈ လွင်ႈၵႃႈလႄႈသင် လွင်ႈသိူဝ်ႈၶူဝ်းၼုင်ႈတၢင်းဝႆလႄႈသင်ၼႆ တိုၵ်ႉဢၼ်ဢဵၼ်းဢၢၼ်းယူႇ တိုၵ်ႉတႃႇတေသိုပ်ႇၵႂႃႇၼႆႉ မီးၸိူင်ႉဝႆႉၶႃႈ။ ဢေႃႈ ပေႃးဝႃႈၵၢင်ၸႂ်ၵေႃႈ ၶႂ်ႈႁႂ်ႈလုၵ်ႈဢွၼ်ႇယိင်းလုၵ်ႈဢွၼ်ႇၸၢႆး ဢၼ်ၸၢင်ႈၶိုၼ်ႈမႃးမႂ်ႇၼႆႉ ႁဵတ်းၸိူင်ႉလႂ် ၶဝ်တေလႆႈႁူႉႁၼ်ထိုင် ၸိူဝ်းဢၼ်သႅင်ၶဝ်ၼႆႉ ပဵၼ်တင်းလုၼ်ႈပီႈၼႆၵေႃႈ ၶေႃႁႂ်ႈဢွၼ်ႇယိင်းၸၢႆးတင်းလၢႆ ဢၼ်တေၶိုၼ်ႈမႃးမႂ်ႇဢၼ်ၼၼ်ႉ ႁႂ်ႈတူၺ်းႁူႉတူၺ်းႁၼ် လႄႈၵေႃႈ ၶတ်းၸႂ်ႁႂ်ႈမၼ်းမႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇၶႃႈ။ ဢၼ်လူဝ်ႇၶႃႈလူး လွင်ႈႁဝ်းလုၵ်ႉယုၵ်ႉယွမ်းတီႈလႂ်ၶႃႈ လွင်ႈၵႃႈႁဝ်းၸိူဝ်းၼႆႉ သြႃႇႁဝ်းလုၵ်ႉတၢင်းလႂ်မႃးၶႃႈ။ သြႃႇၼႆႉ မၼ်းၵေႃႈမီးလၢႆတီႈ လၢႆတီႈလၢႆၽၢႆႇၶႃႈ လၢႆတီႈလၢႆၽၢႆႇၶႃႈ။ တႄႇဝႃႈ လွင်ႈၵႃႈလွင်ႈသင်ၼႆႉ မၼ်းၵေႃႈ သမ်ႉပေႃးဝႃႈ လုၵ်ႈဢွၼ်ႇယိင်းၸၢႆး မႄႈၶၢဝ်ၼႆႉၵေႃႈ ပရမၢၼ်း မၼ်းၵေႃႈ ဢမ်ႇပေႃးယုၵ်ႉယွမ်းသင်ၵႃႈႁိုဝ်ၶႃႈ။ ပေႃးဝႃႈ ပီမႂ်ႇၼႆႉၵေႃႈ လႆႈထီႉၼိုင်ႈယူႇၶႃႈ ၵႂႃႇၽွၼ်းၵႃႈၼႃႇ။ ၶႃႈ ယဝ်ႉၵေႃႈ ၶႂ်ႈၽၢၵ်ႇထိုင် လုၵ်ႈဢွၼ်ႇတႆးႁဝ်း ၸိူဝ်းသူင်သိူဝ်းၼႃႇ လွင်ႈပၢႆးမွၼ်းႁဝ်း ၸဵမ်ႁဝ်းဝႃႈ ၵႃႈၼူၵ်ႉၵႃႈတူဝ်းလႄႈသင် ႁႆႇၵွင်ၼႆႉ ဢၼ်ၼႆႉ ဢူးပဵၼ်ၵူၼ်းလုၼ်ႈမႂ်ႇလႄႈ ၽၢၵ်ႇထိုင်ၸိူင်ႉၶႃႈ။ ဢေႃႈၶႃႈ ဢၼ်ၼႆႉၵႃႈၵွင်ႈၵႃႈၵွင်ၼေႃႈ မၼ်းၵႃႈတင်းသဵင်ႈ ဝႃႈၵႃႈဢၼ်လႂ်ၵေႃႈ မၼ်းၵေႃႈပဵၼ်ၵႃႈၵွင်ႈၵႃႈၵွင် ၵႃႈၼူၵ်ႉသင်ၵေႃႈ မၼ်းၵေႃႈပဵၼ်ထုင်းၸၢမ်ႇ ပီႈၼွင်ႉတႆးႁဝ်း တင်းသဵင်ႈတင်းသဵင်ႈယူႇယဝ်ႉၶႃႈ။ ၶႃႈ ၶႃႈ ၸူမ်းၵၼ်ၼႃႇ ယဝ်ႉၵေႃႈ လိုၼ်းသုတ်း ၶႂ်ႈၽၢၵ်ႇၵၼ်ၶႃႈ။ ဢေႃႈ ယိၼ်းလီၶွပ်ႈၸႂ်ထိုင် ဢုၵ်ႉၵထ ဢူးၸၢႆးဢုတ်ႉႁဝ်း ဢၼ်ပဵၼ်ႁူဝ်ၼႃႈ ဢၼ်လႆႈမႃးမီး ဢၼ်ၼုမ်ႇၼၢႆးၸၢႆးယိင်း လႄႈၵေႃႈ ၵူၼ်းထဝ်ႈၵူၼ်းၵႄႇ မၢဝ်ႇသၢဝ် လႄႈၵေႃႈ ပေႃႈႁိူၼ်းၼုမ်ႇ မႄႈႁိူၼ်းၵမ် တင်းသဵင်ႈ ႁႂ်ႈလႆႈၶတ်းၸႂ် ၼင်ႇႁိုဝ် ဝၼ်းတၢင်းၼႃႈ မၼ်းတေႁိူဝ်ႈလိူင်ႈပိူင်ႈသႂ်ၵႂႃႇ လိူဝ်မိူဝ်ႈဝၼ်းၼႆႉၼႆ ႁႂ်ႈၵၼ်ၶတ်းၸႂ် ၵူႈၵေႃႉၵူႈၵူၼ်းၶႃႈ။ ယိၼ်းလီၶႃႈ ယိၼ်းလီ။ ၶႃႈ ၸၢႆးဝိၸႆးၶႃႈ။ ၶႃႈ တီႈယူႇသၼ်သၢႆးတႆး။ ၶႃႈ လႆႈမႃးၶဝ်ႈမူႇမႄႈၶၢဝ်။ ဢေႃႈၶႃႈ။ ၶႃႈ ပဵၼ်ဢၼ်လႄႈ တီႈပုၼ်ႉၶႃႈ ပဵၼ်ၸိူင်ႉႁိုဝ် လွင်ႈတၢင်းႁၼ်ၸႂ်ႁႅင်းလႄႈ ယင်းၵႃႈတီႈသၼ်သၢႆးတႆးၶႃႈ။ ဢေႃႈ ဢၼ်တီႈတႃႈၶီႈလဵၵ်းၼႆႉၵေႃႈ ယင်းဢမ်ႇမီးတီႈလႂ်တိူဝ်ႉၼႆၵေႃႈ ဢေႃႈ ဢၼ်ၵေႃႈမႃး ဢၼ်မႃး ဢၼ်တီႈဢၼ်ႁူမ်ႈမူႇၸွမ်းပိူၼ်ႈ လႄႈၵေႃႈ တီႈဢၼ်ႁႃမီးပိၺ်ႇၺႃႇၵေႃႈ တီႈလႆႈၵႂႃႇသွၼ်ဝၼ်း ဢၼ်တီႈဝၼ်း ၸူမ်းၶႃႈၼႃႈ ပီႈၼွင်ႉၶဝ်ၶႃႈ။ မၼ်းၸႂ်ႈဝႃႈ မႄႈၶၢဝ်ၵူၺ်းၼႃႇ ႁဝ်းမႃးတူၺ်းတူဝ်ယၢင်ႇတီႈၸၢႆးၼႆႉၵေႃႈၼႃႇ ဝႃႈပီႈၼွင်ႉတႃႈၶီႈလဵၵ်းၶဝ် ယူႇတီႈဝၢၼ်ႈသၼ်သၢႆးတႆးၼႃႇ ဝၢၼ်ႈသၼ်သၢႆးတႆးၼႆႉ သင်ပီႈၼွင်ႉၶဝ် ပဵၼ်ၵူၼ်းတႃႈၶီႈလဵၵ်းတႄႉၵေႃႈၼႃႇ ဝႃႈမၼ်းၼႆႉမီးဝၢၼ်ႈမႄႈၶၢဝ် သၼ်သၢႆး သၼ်သၢႆးတႂ်ႈ သၼ်သၢႆးၼိူဝ် မၢၵ်ႇၵႃႇႁူဝ်ၶမ်းၼႆႉၵေႃႈ မႃးႁဵတ်းၵေႃႉ မႃးၶဝ်ႈၸုမ်းႁႂ်ႈလႅဝ်ၵႃႈလႆႈၶႃႈၼႃႇ။ ၼႆႉၵေႃႈပဵၼ်ၸၢႆးဢွၼ်ႇၵေႃႉၼိုင်ႈၼႃႇ တီႈမႃးတီႈဝၢၼ်ႈသၼ်သၢႆးတႆး လႆႈမႃးယူႇၼႆႉၵေႃႈ မႄႈၶၢဝ်ၵေႃႈ ဢမ်ႇၸႂ်ႈဝႃႈ ဢမ်ႇၸႂ်ႈၵူၼ်းမႄႈၶၢဝ်ၼႆႉ ဢဝ် ဢမ်ႇၸႂ်ႈၼႃႇ ဢဝ်မူတ်းၶႃႈၼႃႇ။ ၸၢႆးၶမ်းသဝ်ၶႃႈ။ ၶႃႈ ယူႇတီႈလႂ်ၶႃႈ။ ယူႇဝၢၼ်ႈမႄႈၶၢဝ်ၶႃႈ။ ဢေႃႈ ၶႃႈ ၶႃႈ ပဵၼ်ၸိူင်ႉၵႃႈမႃးလၢႆပီယဝ်ႉ။ ၵႃႈမႃး 4 ပီယဝ်ႉၶႃႈ။ 4 ပီ ပဵၼ်ႁိုဝ်ၽွင်ႈ။ ၵေႃႈ တိုၼ်းၸေႃႇတိုၼ်းမူၼ်ႈၶႃႈ။ တိုၵ်ႉလီၵႃႈထႅင်ႈယူႇၼေႃႈ။ ၶႃႈ။ ဢေႃႈ။ ပွႆးတီႈလႂ် ဢၼ်ၵမ်ႈၼမ်ၼမ်တႄႉ လႆႈၵႃႈၶႃႈ။ ဢမ်ႇၸႂ်ႈပွႆး မိူၼ်ၸိူင်ႉဝႃႈ ပွႆးပိူၼ်ႈၶိုၼ်ႈႁိူၼ်းမႂ်ႇ ပွႆးတီႈလႂ် ပေႃးပိူၼ်ႈမႃးၸိူၼ်း ႁဝ်းၵေႃႈၸင်ႇၵႂႃႇၶႃႈ။ ဢေႃႈ ၵႂႃႇတင်းမူတ်းၶႃႈ။ ဢေႃႈ ၼႆၼႃႇ သင်ပီႈၼွင်ႉၶဝ် ၶႂ်ႈ ႁဝ်းဝႃႈၵူႈပွႆးၼႃႇ ပေႃးၽိတ်ႈပၢင်းမႃး ႁဝ်းဝႃႈ ပၢင်ပိုတ်ႇလၢၼ်ႉလႄႈသင် ပၢင်ၶိုၼ်ႈႁိူၼ်းမႂ်ႇၼႃႇ ႁဝ်းဝႃႈၸိူင်ႉၼႆၼႆၵေႃႈ ၼင်ႇႁိုဝ်ၽိင်ႈထုင်းတႆးႁဝ်း ပေႃးလီ ပီႈၼွင်ႉႁဝ်းၶဝ်လႆႈႁၼ်ၵူႈတီႈၵူႈတၢင်းၼၼ်ႉၼႆၵေႃႈ ပီႈၼွင်ႉဝၢၼ်ႈမႄႈၶၢဝ်ၼႃႇ ၸိူင်ႉၼႆၵေႃႈ ၸူမ်းၶႃႈၼႃႇၸႃႉ ႁဝ်းမႃးႁူႉၸၵ်းထႅင်ႈၵေႃႉၶႃႈ။ ၸိုဝ်ႈဢၼ်ၶႃႈ။ မႂ်ႇသုင်ၶႃႈ ၸိုဝ်ႈၼၢင်းဢိၼ်ႇပႅင်း။ ၸိုဝ်ႈဢၼ်ၶႃႈ။ ဢိၼ်ႇပႅင်း။ ၶႃႈ ၵႃႈမီးလၢႆပီယဝ်ႉ။ 2 ပီယဝ်ႉ။ ၶႃႈ ပဵၼ်ႁိုဝ်ၽွင်ႈၶႃႈ မိူဝ်ႈလဵဝ်ၼႆႉ ၶႅမ်ႉလႅပ်ႈမႃးၽွင်ႈဢႃႈ မေႃၵႃႈလၢႆမဵဝ်းယဝ်ႉ။ ဢေႃႈ လၢႆမဵဝ်းဢေႃႈ။ ၸွင်ႇယၢပ်ႇ။ ၵေႃႈယၢပ်ႇ။ ၶတ်းၸႂ်ထႅင်ႈၼႃႇ။ ၶႃႈ ၸူမ်းၶႃႈၼႃႇ။ မႂ်ႇသုင်။ ၸိုဝ်ႈသင်ၶႃႈ။ ၼၢင်းလႃႉၶႃႈ။ ၶႃႈ ၵႃႈမီးလၢႆပီယဝ်ႉၶႃႈ။ ၼၢင်းၼႆႉၵႃႈမႃးပရမၢၼ်း 7-8 ပီယဝ်ႉၶႃႈ။ ဢေႃႈ ပဵၼ်မႄႈသြႃႇလႃႇ။ ပဵၼ်မႄႈသြႃႇၼေႃႈ။ ၼႆႉၼႃႇ ႁဝ်းဝႃႈပဵၼ်ၵူၼ်းလုၼ်ႈဢွၼ်တၢင်းၵၼ်ၼႃႇ မီးတၢင်းယၢပ်ႇၽိုတ်ႇၸိူင်ႉႁိုဝ်ၶႃႈ လွင်ႈသိူဝ်ႈၶူဝ်းတဵမ်ၸႂ်လႄႈ ယဝ်ႉၵေႃႈလွင်ႈ ႁဝ်းဝႃႈလွင်ႈၵႂႃႇလွင်ႈမႃးတီႈတၢင်ႇတီႈ ဢၼ်ပိူၼ်ႈႁဝ်းဝႃႈလႆႈၵႂႃႇ တီႈမိူၼ်ၸႂ်လႄႈဢမ်ႇမိူၼ်ၸႂ်ၼႆ လူဝ်ႇဢၼ်ထႅင်ႈၶႃႈ။ မိူဝ်ႈလဵဝ်ၼႆႉ လူဝ်ႇယဝ်ႉၶႃႈ မိူဝ်ႈလဵဝ်ၼႆႉ ၽႅဝ်လႅပ်ႈၵၼ်ယဝ်ႉၶႃႈ။ ဢေႃႈ ၶႃႈ ၶႃႈ ၸူမ်းၶႃႈၼႃႇ ၸူမ်းၶႃႈ ၸူမ်းၶႃႈ။ ၸိုဝ်ႈသင်ၶႃႈ။ ၶႃႈ ၸိုဝ်ႈၼၢင်းလႅင်းၶႃႈ။ ၶႃႈ။ ၵႃႈမီးလၢႆပီယဝ်ႉ။ မီး 6 ပီယဝ်ႉၶႃႈ။ ၶႃႈ။ ၶႃႈ မီး 6 ပီယဝ်ႉၶႃႈ။ လွင်ႈၵႃႈၼႆႉ ၶိတ်ႉၶူၼ်ႉမႃးၵေႃႉလဵဝ်ၶႃႈ လိုဝ်ဝႃႈမီးသြႃႇမႃးသွၼ်။ ရႅၵ်ႈရႅၵ်ႈၵေႃႈ တေမီးၶူးသွၼ်မႃးသွၼ်ၼေႃႈၶႃႈ။ ၶႃႈ။ လႄႈၵေႃႈ လင်လင်မႃးၼႆႉၵေႃႈ ၸွႆႈၵၼ်ၶိတ်ႉၶူၼ်ႉ လႄႈၵေႃႈ ၵႃႈႁွင်ႉၵွႆးၶႃႈ။ ၶႃႈ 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 ထႅင်ႈတႄႉၼႃႇ ၶူဝ်းၼႆႉ ပိူၼ်ႈႁွင်ႉၸိုဝ်ႈၶူဝ်းသင်ၶႃႈ။ တႆးၶိုၼ်ၶႃႈ။ ႁႃး။ တႆးၶိုၼ်ၶႃႈ။ ဢေႃႈ တႆးၶိုၼ် လုၵ်ႉတၢင်းလႂ်မႃးၶႃႈ။ ၸဵင်းတုင်ၶႃႈ။ ဢေႃႈ ၶႃႈ ၸူမ်းၶႃႈ ၸူမ်းၶႃႈ။ ထႅင်ႈၶႃႈ။ ၼၢင်း တွင်းၶႃႈ။ ႁႃး။ ၼၢင်းတွင်းၶႃႈ။ ၵႃႈမီးလၢႆပီယဝ်ႉၶႃႈ။ ႁိမ်း 8 ပီယဝ်ႉ။ ဢေႃႈ ဢၼ်ၼၼ်ႉၵေႃႈ လုၼ်ႈမီး 8 ပီယဝ်ႉၶႃႈၼႃႈ ပီႈၼွင်ႉၶဝ်ၶႃႈ။ ပဵၼ်ၸိူင်ႉၶဝ်ၶႃႈ မိူဝ်ႈလဵဝ်ၼႆႉ ပဵၼ်ၸုတ်ႉသင်ၶႃႈ။ တႆးယူၼ်းၶႃႈ။ ႁႃး။ တႆးယူၼ်းၶႃႈ။ ဢေႃႈ ၼႆႉပဵၼ်တႆးယူၼ်းၶႃႈၼႃႈ။ တႆးယူၼ်းၼႆႉ လုၵ်ႉတၢင်းလႂ်မႃးၶႃႈ။ ၽၢၵ်ႈၼိူဝ်မႃးၶႃႈ။ မီးၵူႈတီႈတီႈၶႃႈၼေႃႈ။ ပေႃးဝႃႈ တႆးယူၼ်းၼႆႉၵေႃႈ မီးဝႆႉယူႇလၢႆတီႈၼႆၶႃႈ။ တီႈလႂ်ၵေႃႈမီးၼႆၶႃႈ။ မိူင်းထႆး ဝႃႈမိူင်းထႆး မိူင်းတႆးႁဝ်းၼႆႉၵေႃႈ မီးၵူႈတီႈတီႈၶႃႈ။ ဢေႃႈ ဢၼ်ပွႆးၶႃႈလူး သင်ဝႃႈပွႆးပီမႂ်ႇၸိူင်ႉၼႆ ပေႃးတၢင်ႇတီႈမႃး မႃးၽိတ်ႈပၢင်းၵႂႃႇ ပၼ်ဢဵၼ်ပၼ်ႁႅင်း ၸွင်ႇၵႂႃႇလႆႈၶႃႈ။ ဢေႃႈ ၵေႃႈလႆႈယူႇၶႃႈ ၵႂႃႇပၼ်လႆႈယူႇၶႃႈ။ ၶႃႈ ၸူမ်းၶႃႈ။ ထႅင်ႈၵေႃႉၼိုင်ႈၼႃႇ ဢဝ်မႃး ႁူႉၸၵ်းၶႃႈ ၸိုဝ်ႈသင်ၶႃႈ။ ၶႃႈ ၸိုဝ်ႈၼၢင်းၵဵင်ႇၶႆႇၶႃႈ။ ၶႃႈ ၸုတ်ႉသင်ၶႃႈ ၼႆႉၸုတ်ႉသင်။ ၸုတ်ႉတႆးၶမ်းတီးၶႃႈ။ ဢေႃႈ။ ၵႃႈမီးလၢႆပီယဝ်ႉၶႃႈ။ 7-8 ပီယဝ်ႉၶႃႈ။ ၶႃႈ။ ဢေႃႈၶႃႈ။ လႄႈၵေႃႈ လူင်ထႅင်ႈၶႃႈ မိူဝ်ႈလဵဝ် ပေႃးသင်ႁဝ်းၵႃႈလႄႈ မိူၼ်ၸိူင်ႉဝႃႈ လွင်ႈၶူဝ်းၼုင်ႈလႄႈ မိူၼ်ၸိူင်ႉဝႃႈ ႁဝ်းၶႂ်ႈႁဵတ်းထႅင်ႈ ဢၼ်ဢဵၼ်းဢၢၼ်းၼႂ်းၸႂ်ဝႆႉဝႃႈ လီၶႂ်ႈၵႃႈထႅင်ႈမဵဝ်းလႂ်ၼႆ ၸွင်ႇမီးဝႆႉၶႃႈ။ ၵေႃႈ တေဢဵၼ်းဢၢၼ်းဝႆႉဝႃႈ တေၵႃႈၵႂႃႇလႄႈလႄႈၶႃႈ။ ဢေႃႈ ဢေႃႈၶႃႈ။ ယဝ်ႉၵေႃႈ သင်ပီႈၼွင်ႉတႆးႁဝ်း ၶႂ်ႈႁႂ်ႈၵႂႃႇလူင်းတီႈလႂ် ၵႂႃႇၼႄပၼ်ၼႆ ၸွင်ႇလႆႈၶႃႈ။ ၵေႃႈလႆႈယူႇၶႃႈ။ ဢေႃႈ။ ၼႆႉၸိုဝ်ႈသင်ၶႃႈ။ မႂ်ႇသုင်ၶႃႈ ၸိုဝ်ႈၼၢင်းဢမ်းၽွၼ်းၶႃႈ။ ဢေႃႈ ၸုတ်ႉသင်ၶႃႈ မိူဝ်ႈလဵဝ်ၼႆႉ ၼႆႉပဵၼ်ၸုတ်ႉသင်။ ဢေႃႈ လုၵ်ႉတၢင်းလႂ်မႃးၶႃႈ။ မႄႈၼမ်ႉမၢဝ်းၶႃႈ။ ဢေႃႈ ၵႃႈမီးလၢႆပီယဝ်ႉၶႃႈ။ ၵႃႈမီး 5-6 ပီယဝ်ႉၶႃႈ။ 5-6 ပီ 11 ပီယဝ်ႉၼႃႇ။ ပဵၼ်ႁိုဝ်ၶႃႈ မိူဝ်ႈလဵဝ် ဢၼ်ၼႆႉ ႁဝ်းပဵၼ်တႆးလုၼ်ႈမႂ်ႇလႄႈ ႁၵ်ႉၽိင်ႈထုင်းၸိူင်ႉၼႆၼႆႉ ၶႂ်ႈၽၢၵ်ႇပၼ်ပီႈၼွင်ႉတႆး ၸိူဝ်းဢၼ် ႁဝ်းဝႃႈလဵၼ်ႈၾဵတ်ႉပုၵ်ႉၼႆလႄႈ ဢၼ်ၶႂ်ႈႁႂ်ႈမၼ်းပဵၼ်ၽွၼ်းလီၼႆ ၽၢၵ်ႇထိုင်ပီႈၼွင်ႉ တူၺ်းၾဵတ်ႉပုၵ်ႉၶႃႈ။ ၵေႃႈတူၺ်းၼႂ်းၾဵတ်ႉပုၵ်ႉယဝ်ႉၵေႃႈ ၶႂ်ႈၵႃႈမိူၼ်ၼၢင်းၶဝ်ၵေႃႈ မႃးၵႃႈလႆႈၶႃႈ။ ဢေႃႈၶႃႈ ၸူမ်းၶႃႈ ၸူမ်းၶႃႈ။ ဢဝ်ထႅင်ႈၵေႃႉၼိုင်ႈၼႃႇ ၼႆႉပဵၼ်ၸုတ်ႉသင်ၶႃႈ။ မႂ်ႇသုင်ၶႃႈ ၸုတ်ႉတႆးလၢဝ်းၶႃႈ။ ဢေႃႈ တႆးလၢဝ်း ဢေႃႈ ၼႆႉပဵၼ်တႆးလၢဝ်းၶႃႈၼႃႇ ပီႈၼွင်ႉၶဝ် ၼႆႉပဵၼ်တႆးလၢဝ်း ၼႆႉလီလုၵ်ႉတၢင်းမိူင်းလၢဝ်းမႃးယဝ်ႉၶႃႈၼႆႉၼႃႇ။ ၵႃႈမီးလၢႆပီယဝ်ႉၶႃႈ။ 4-5 ပီယဝ်ႉၶႃႈ။ ဢေႃႈ 4-5 ပီ ၵႃႈလၢဝ်းၸွင်ႇမီးၶႃႈ။ မီးၶႃႈ။ မီးၼေႃႈ။ ဢၼ်ၵႃႈၼႆႉ မီးၵႃႈသင်လၢႆလၢႆ။ မီးၵူႈမဵဝ်း မီးၵႃႈတႆး ၵႃႈသိပ်းသွင်ပၼ်းၼႃး ၵႃႈၸိူဝ်းၼႆႉၶႃႈ။ ဢေႃႈ ၵႃႈယူၼ်း ၵႃႈလၢဝ်း မီးၼေႃႈ။ ၽသူမ်ၽသၢၼ်ၵၼ်ၵႂႃႇမီး။ ဢေႃႈ ဢေႃႈ ယဝ်ႉၵေႃႈ ပေႃးတေႁဵတ်းၸိူင်ႉၶႃႈ ပေႃးလၢႆးၵႃႈႁဝ်းၼႆႉ တေသိုပ်ႇၵႂႃႇထႅင်ႈႁႃႉ လိုဝ်ဝႃႈ တေယုတ်းယူႇၶႄႈၼႆႉၶႃႈ။ သိုပ်ႇၵႂႃႇထႅင်ႈၶႃႈ။ မီးမိူၼ်ၼေႃႇတႅၼ်းၶိူဝ်းၶႃႈ။ ဢေႃႈ မီးလုၵ်ႈဢွၼ်ႇမႃးၽိုၵ်းမႃး ႁဝ်းၵေႃႈသွၼ်ၽိုၵ်းလုၵ်ႈဢွၼ်ႇၸိူင်ႉၼႆၵေႃႈ ႁႂ်ႈၶဝ်သိုပ်ႇတေႃႇ။ ဢေႃႈ မိူဝ်ႈလဵဝ်ၵေႃႈသွၼ်လႆႈယူႇၼႃႇၼေႃႈ ပေႃးပိူၼ်ႈမႃးၼေႃႈ။ ၸူမ်းၶႃႈၼႃႇ။ မႂ်ႇသုင်ၶႃႈ တႆးလိုဝ်ႉၶႃႈ။ ပွတ်းတၢင်းလႂ်မႃးၶႃႈ။ ယူႇတၢင်းသိပ်းသွင်ပၼ်းၼႃးမႃးၶႃႈ။ ၵႃႈမီးလၢႆပီယဝ်ႉၶႃႈ။ မီးလႆႈ 5-6 ပီၶႃႈ။ 5-6 ပီ။ ၵႃႈသၢဝ်ဝိတ်ႉလႃႉၼႆႉ ၸွင်ႇတိုၼ်းၶိုတ်းၶႃႈ။ ၶိုတ်းၶႃႈ။ ဢေႃႈၶႃႈ။ ယဝ်ႉၵေႃႈ ဢဵၼ်းဢၢၼ်းၶႃႈလူး မိူၼ်ၸိူင်ႉဝႃႈ မိူဝ်ႈလဵဝ်ၼႆႉ သင်ပီႈၼွင်ႉႁဝ်းၶဝ် ၸိူဝ်းလႆႈႁၼ်ယူႇၸိူဝ်းၼႆႉ ၶႂ်ႈႁႂ်ႈတိတ်းတၢမ်း ၶႂ်ႈပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ ယိူင်ႈပီႈၼွင်ႉမႄႈၶဝ်ႁဝ်းၼေႃႈ ပေႃးပီႈၼွင်ႉႁဝ်းၼႆႉ ၽၢၵ်ႇတွၼ်ႈထိုင်ပီႈၼွင်ႉတႆး ၸိူဝ်းဢၼ်လႆႈႁၼ်ၸိူဝ်းၼႆႉၶႃႈ။ ဢေႃႈၶႃႈ ၽၢၵ်ႇတိတ်းတၢမ်း ဢၼ်တီႈၼႂ်းၽဵတ်ႉၾဵတ်ႉပုၵ်ႉၵေႃႈလႆႈၶႃႈ လႄႈၵေႃႈ ဢၼ်တီႈတေၶိတ်းၵူၼ်းလၢႆးမႂ်ႇမႃးၸိူဝ်းၼႆႉ တိတ်းတိတ်းဢေႃႈၶႃႈ။ ၶႃႈ ၶႃႈ ပီႈၼွင်ႉၶဝ်ၶႃႈ ၼႆႉပဵၼ်လုၵ်ႈဢွၼ်ႇႁုၼ်ႈမႂ်ႇ ၸိူဝ်းၼႄၽိင်ႈထုင်းတႆးႁဝ်း ၵႃႈၼူၵ်ႉဢေႇ ၵႃႈၽိင်ႈထုင်းတႆးႁဝ်း ပီႈၼွင်ႉၶဝ်ၶႃႈ ဢၼ်ၼႆႉထုၵ်ႇလီယိူင်ႈဝႃႈပဵၼ်ၽိင်ႈထုင်းတႆးႁဝ်းၼေႃႈ ၸိူဝ်းဢၼ်ပႃးၸႂ်သူၼ်ၸႂ် ဝႃႈၶႂ်ႈၶျိူၼ်းၵႂႃႇပၢင်းၵႂႃႇ ႁဝ်းဝႃႈပွႆးလႄႈသင် ပွႆးပိုတ်ႇလၢၼ်ႉပိုတ်ႇသႅင်ႇလႄႈသင်ၼႆၵေႃႈ ၵပ်းသိုပ်ႇမႃးလႆႈၶႃႈၼႃႈ။ ပေႃးတွၼ်ႈၼႆႉၼႆႉ ၶႃႈၸၢႆးသႅင် ႁေႃၼမ်ႉသၢႆ ၼႂ်းၾဵတ်ႉပုၵ်ႉၼႆႉၵေႃႈ ႁဝ်းပီႈၼွင်ႉၸိူဝ်းၼႆႉ ယွၼ်းႁႂ်ႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။